မႂ်ႇသုင်ၶႃႈ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ၵဵဝ်ႇၵပ်းလူၺ်ႈလွင်ႈတၢင်းႁၵ်ႉတၢင်းပႅင်းၼေႃႈ။ ပေႃႈထဝ်ႈလႄႈမေးၼုမ်ႇၶႃႈ ပိုၼ်ၽၢဝ်ႇတတ်းၶၢတ်ႇပႅတ်ႈ လုၵ်ႈလၢင်းၼၢင်းမေးတင်းမူတ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးပေႃႈထဝ်ႈၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၾၢၼ်ႉၶျိူင်ႇၼေႃႈ ပဵၼ်ၵူၼ်းၸၼ်ႁၢင်ႈ ဢၼ်ၸိုဝ်ႈသဵင်ယႂ်ႇလိုဝ်းလင် ပေႃးယဝ်ႉၵေႃႈ ပဵၼ်ၵူၼ်းတီႈမီးၼမ်ႉၵတ်ႉ ၵဵဝ်ႇလူၺ်ႈလွင်ႈၵၢၼ်ၸၼ်ႁၢင်ႈတႄႉတႄႉၵေႃႉၼိုင်ႈၼႆၶႃႈၼေႃႈ။ ပေႃႈထဝ်ႈၼႆႉတႄႉၵေႃႈ ပဵၼ်ၵူၼ်းၶႄႇၶႃႈ ဢႃႇယုဢသၢၵ်ႈမီး 87 ပီၼႆၶႃႈဢေႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လႄႈ လၢႆၵေႃႉပိူၼ်ႈဢွၼ်ၵၼ်ပၵ်းတႃထႅင်ႈၵမ်းၼိုင်ႈၼေႃႈ။ ဝၢႆးလင်သေ ၶဝ်လႆႈတႄႇၼႃႈႁေႃတေႃႇႁိူၼ်းၸွမ်း ၼၢင်းယိင်းသၢဝ်လဝ်းသေၵေႃႈ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ ပဵၼ်မေးၼၢင်းၼႆႉၵေႃႈ ၵိူတ်ႇလုၵ်ႈၸၢႆးဢွၼ်ႇၼႆၶႃႈၼေႃႈ။ မေးၼၢင်းၼႆႉၵေႃႈ ဢႃႇယုမီး 37 ပီၼႆၶႃႈဢေႃႈ။ ပေႃႈထဝ်ႈၼႆႉၵေႃႈ ယိုၼ်ယၼ်ဝႃႈ တေမွပ်ႈဢၢပ်ႈ ၶူဝ်းၶွင်ငိုၼ်းၶမ်း ဢမူၺ်ႇတင်းသဵင်ႈတင်းမူတ်းၼႆႉၶႃႈၼႃ ပၼ်တီႈမေးဢွၼ်ႇၵေႃႉၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ပိုၼ်ၽၢဝ်ႇတတ်းၶၢတ်ႇပႅတ်ႈ ဢၼ်ပဵၼ်လုၵ်ႈလၢင်းၼၢင်းမေးဢွၼ်ႇၼႃႈၼႆႉ တင်းသဵင်ႈတင်းမူတ်းၼႆၶႃႈၼေႃႈ။ ပွင်ႇဝႃႈ ၼႃႈႁေႃတေႃႇႁိူၼ်းၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၶဝ်သၢမ်ၵေႃႉ ပေႃႈမႄႈလုၵ်ႈ ယူႇၸွမ်းၵၼ် ၼင်ႇၵျေႃႇၵျေႃႇမူၼ်ႈမူၼ်ႈသိူဝ်းသိူဝ်း ၽူႈလႂ်ၽႂ်ၵေႃႈ ယႃႇပေမႃးသုၵ်ႉမႃးယုင်ႈမႃးၵဝ်း ယဝ်ႉၵေႃႈ ယႃႇပေမႃးဝူၼ်ႉဝႃႈ လွင်ႈၶူဝ်းငိုၼ်းၶူဝ်းၶမ်း ဢႃႇၵူဝ်သမ်ႇသႅၼ်းပိူင်လႄႈ ၸိူဝ်းၼႆႉၼႆၶႃႈၼေႃႈ။ မွပ်ႈဢၢပ်ႈပၼ် မေးမႂ်ႇတင်းသဵင်ႈတင်းမူတ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃႈထဝ်ႈၾၢၼ်ႉၶျိူင်ႇၼႆႉၼႆၶႃႈၼေႃႈ ၵေႃႈတေလႆႈဝႃႈ ပဵၼ်ၽူႈဢၼ်မီးၼမ်ႉၵတ်ႉလူင်ႉလႅၼ်ႇ ၵဵဝ်ႇလူၺ်ႈလွင်ႈၵၢၼ်ၸၼ်ႁၢင်ႈ ႁၢင်ႈဢၼ်တီႈၶဝ်ၸၼ်မႃးၼၼ်ႉၼႆၵေႃႈ ပဵၼ်ၵႃႈပဵၼ်ၶၼ် ၵႃႈယႂ်ႇၶၼ်လူင်ၼႆၼေႃႈ။ ၼပ်ႉတင်ႈဢဝ်ပီ 2008 တေႃႇထိုင် 2024 ၼႆၶႃႈၼႃ ႁၢင်ႈၸၼ်တီႈဢၼ်ၶဝ်ၸၼ်ဢွၵ်ႇမႃးၼႆႉ ၶၢႆလႆႈ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းႁူမ်ႈၵေႃႈ တေပဵၼ်ယူႇ 4000 လၢၼ်ႉယႂၼ်ႇၶႃႈ။ ပေႃးဝႃႈမႃးသွၼ်ႇပဵၼ်ငိုၼ်းထႆးၵေႃႈ 190,000 လၢၼ်ႉဝၢတ်ႇၼႆၶႃႈဢေႃႈ ၼႃ။ ပေႃးယဝ်ႉၵေႃႈ ႁၢင်ႈဢၼ်တီႈၶဝ်ၸၼ် မၢင်ႁၢင်ႈ မၢင်ႁၢင်ႈၼႆႉၶႃႈၼႃ ၶၢႆလႆႈပဵၼ် 10 လၢၼ်ႉယႂၼ်ႇ တူၵ်းငိုၼ်းထႆး 45 လၢၼ်ႉဝၢတ်ႇ ၸိူင်ႉၼႆလူးၵွၼ်ႇၼႆၶႃႈၼေႃႈ။ ႁၢင်ႈဢၼ်ၶၢႆလႆႈၶၼ်ယႂ်ႇၶၼ်လူင် ၸိူင်ႉၼႆၼႆႉၵေႃႈ မီးယူႇမွၵ်ႈ 10 ဢၼ် ၸိူင်ႉၼႆလူးၵွၼ်ႇၼႆၶႃႈၼႃ။ မၼ်းပွင်ႇဝႃႈ ႁၢင်ႈတီႈဢၼ်ၶဝ်ၸၼ်မႃးၼႆႉ ႁၢင်ႈၽိုၼ်ၼိုင်ႈလႄႈၽိုၼ်ၼိုင်ႈၼႆႉ ၶၼ်မၼ်းၼႆႉ မၼ်းမိူၼ်ၵၼ်ၼၼ်ႉၶႃႈၼႃ။ ဢၼ်ၶၼ်မၼ်းသုင်ထိုင် 4 လၢၼ်ႉ 40 လၢၼ်ႉပၢႆၼႆႉၼႆၵေႃႈ မၼ်းမီးမွၵ်ႈ 10 ဢၼ် ၸိူင်ႉၼႆပႃးထႅင်ႈလူးၵွၼ်ႇ ႁဵတ်းၼႆၶႃႈဢေႃႈ။ ၵေႃႉပဵၼ်မေးၼၢင်းၼႆႉတႄႉၵေႃႈ ၸိုဝ်ႈႁွင်ႉဝႃႈ သဝီႇမိงၼႆၶႃႈဢေႃႈ။ မိူဝ်ႈဢွၼ်တၢင်းတႄႉၵေႃႈ ပဵၼ်ၼၢင်းလဝ်း ပဵၼ်ၼၢင်းငၢမ်း ပဵၼ်ပႃးၽူႈသိုဝ်ႇၶၢဝ်ႇၼႆၶႃႈ။ လႆႈႁူႉၸၵ်းၵၼ်တင်းပေႃႈထဝ်ႈၵေႃႈ လူင်းမႃးတီႈမိူဝ်ႈၽွင်းႁဵတ်းၵၢၼ်ၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈၼႃ။ ၶၢဝ်းယၢမ်းသိုပ်ႇမႃးၼႆႉၵေႃႈ လႆႈၶဝ်ႈမႃးပဵၼ်ၽူႈၸွႆႈသုၼ်ႇတူဝ်ၼေႃႈ။ ပေႃႈထဝ်ႈၼႆႉၵေႃႈ ယၢမ်ႈလၢတ်ႈဝႃႈ ၼၢင်းၵေႃႉၼႆႉၶႃႈၼေႃႈ မေႃလုမ်းလႃးတူၺ်းထိုင်သၢႆၸႂ်ၼႃႇၼႆသေၵေႃႈ ထိုင်တီႈပေႃႈထဝ်ႈၼႆႉ လုၵ်ႉတီႈဢမ်ႇပေႃးယူႇလီသေၵေႃႈ ယူႇလီၵိၼ်ဝၢၼ်မႃး ၸိူင်ႉၼႆၼၼ်ႉၼႃႇၼႃ။ ႁဵတ်းၼႆသေၵေႃႈ ၶၢဝ်းယၢမ်းသိုပ်ႇမႃးၼႆႉ ၶဝ်သွင်ၵေႃႉၼႆႉၵေႃႈ လႆႈတႄႇၼႃႈႁိူၼ်းႁူမ်ႈၵၼ်ၼႆၶႃႈဢေႃႈ။ ၼၢင်းၵေႃႉၼႆႉတႄႉၵေႃႈ တေလႆႈဝႃႈပဵၼ်ၼၢင်းၵေႃႉထီႉသီႇၶႃႈၼေႃႈ ပဵၼ်ပွႆးပၢင်ၶႅၵ်ႇပွၵ်ႈၵမ်းထီႉသီႇၶွင်ပေႃႈထဝ်ႈ ႁဵတ်းၸိူင်ႉၼႆၼႃ။ ဢႃႇယုဢသၢၵ်ႈၶဝ်ၼႆႉတႄႉၵေႃႈ ႁၢင်ႇၵၼ်ယူႇ 50 ပီ ၸိူင်ႉၼႆၶႃႈဢေႃႈ။ တၢင်းၾၢႆႇသဝီႇမိงၼႆႉၵေႃႈ ထုၵ်ႇၺႃးၵူၼ်းတင်းၼမ်တင်းလၢႆၼႆႉ ဢွၼ်ၵၼ်ထတ်းသၢင် သႄႉသွမ်းလႄႈ ၸိူင်ႉၼႆၵေႃႈ မီးတင်းၼမ်တင်းလၢႆၶႃႈၼေႃႈ။ ပိူၼ်ႈဢွၼ်ၵၼ်ဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁၼ်ငိုၼ်းဝႃႈ တူၺ်းႁၼ်ငိုၼ်းလႄႈယဝ်ႉ တႄႇၼႃႈႁိူၼ်းၸွမ်းပေႃႈထဝ်ႈဝႃႈ သင်ဝႃႈၸိူင်ႉၼႆၼၼ်ႉၼႃ။ ၵွပ်ႈပိူဝ်ႈဝႃႈ ပေႃႈထဝ်ႈၼႆႉၵေႃႈ တေလႆႈဝႃႈ ပဵၼ်ၽူႈမၢၵ်ႈၵူၼ်းမီးလူင်ၵေႃႈ ဝႃႈလႆႈၸိူင်ႉၼႆ။ ၶူဝ်းၶွင်ငိုၼ်းၶမ်းပေႃႈထဝ်ႈၼႆႉ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းမူတ်းၼႆႉ တေမီးယူႇမွၵ်ႈ 1000 လၢၼ်ႉယႂၼ်ႇ ပေႃးဝႃႈတူၵ်းငိုၼ်းထႆးၵေႃႈ 5170 လၢၼ်ႉဝၢတ်ႇ ႁဵတ်းၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ ယင်းမီးပႃးထႅင်ႈ ဢၼ်ႁၢင်ႈတီႈၶဝ်ၸၼ်ၸိူင်ႉၼႆၵေႃႈ မီးၵႃႈၶၼ်ယႂ်ႇၶၼ်သုင်ၶႃႈၼေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ် SCMP ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၵေႃႉၵေႃႈဝႃႈ ၶဝ်ပဵၼ်ၼမ်ႉယၢတ်ႇပၼ်ဢွၼ်ၵၼ်ဢဝ်ၼၼ်ႉ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ၶဝ်ၵေႃႈယူႇႁူမ်ႈႁွမ်းၸွမ်းၵၼ် သၢမ်ၵေႃႉပေႃႈမႄႈလုၵ်ႈ ၼင်ႇမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။